မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈမႃးၵိၼ်ၶဝ်ႈ ၶဝ်ႈၵပ်း ဢၼ်ၼႆႉ ၵႅင်ၼိူဝ်ႉၶႃႈၼေႃႈ၊ ၵႅင်ၼိူဝ်ႉ ၵေႃႈမီးၽၵ်းၵမ်း ၼိူဝ်ႉဝူဝ်းဢုပ်ႇ ၼိူဝ်ႉဝူဝ်းဢုပ်ႇ မီးၽၵ်းၵမ်းတူၺ်းၶႃႈၼေႃႈ။ မီး ဢၼ်ၼႆႉ ၽၵ်းၵီႈ ၽၵ်းၶူး ၽၵ်းၼိူဝ်ႉၵႆႇ တူမ်ႈ လွၵ်ႇၵပ်းၶႃႈ။ မႃးၵိၼ်ၶဝ်ႈၸွမ်းၵၼ်ၶႃႈ ပီႈၼွင်ႉၶႃႈ။ မႃးၵိၼ်ၶဝ်ႈတူၺ်းၵၼ်ၶႃႈ။ မိူဝ်ႈၼႆႉ ႁဝ်းၶႃႈ တေၸႂ်ႉမိုဝ်းယိပ်းၵိၼ်ၶဝ်ႈၶႃႈၼေႃႈ။ ယၢမ်ႈၸႂ်ႉၸိူင်ႉႁိုဝ် ၸႂ်ႉၸိူင်ႉၼၼ်ၶႃႈ ပီႈၼွင်ႉၶဝ်ၶႃႈ။ ၵႅင်ၼိူဝ်ႉၼႆႉ တင်ႈၼၢၼ်းဢဝ် ၵႂႃႇတေလႆႈၵိၼ်ၶႃႈ။ ႁဝ်းၵေႃႈၶႂ်ႈၵိၼ် မႅင်းမူၼ်းၵေႃႈၶႂ်ႈၵိၼ်။ ၶွင်ဝၢၼ် ဝၢၼ်ၼေႃႈ။ ဝၢၼ်မၢၵ်ႈ။ ဝၢၼ်ပဵၼ်ၸႂ်။ ၵႃႈၵီႈၵေႃႈမွၵ်ႇဢႃႈ။ ၼမ်ႉဢွၼ်ႇၼႆႉ ဢဝ်ၽိတ်းၶီႈၼူ။ လူဝ်ႇယုင်ႈယၢၵ်ႈပၼ်မူတ်းယဝ်ႉ။ ဢရွႆႇ။ ၵိၼ်ယၢင်ႇလဵဝ်။ မႅင်းမူၼ်းၼႆႉ ယႃႇမႃးယႅင်ႈႁဝ်းၵိၼ်။ မၼ်းဢရွႆႇလူးၼေႃႈ မၼ်းဝၢၼ်လူး။ မၼ်းၵေႃႈၶႂ်ႈၵိၼ်ၸွမ်းၸိုင်ၼေႃႈၶႃႈ။ မႅင်းမူၼ်း။ မၼ်းသဵင်ႈၼမ်သင် သူပၼ်ၵိၼ်ၸွမ်းၼႃႇ။ ဢမ်ႇပၼ်လေႃႈ။ ဢမ်ႇပၼ်ၵိၼ်လေႃႈ။ ၽၵ်းၼိူဝ်ႉၵႆႇတူမ်ႈ။ တူမ်ႈၵပ်းၼမ်ႉၽိတ်ႉၵေႃႈ ဝၢၼ်ၶႃႈၼေႃႈ ပီႈၼွင်ႉၶႃႈ။ ၵိၼ်ၵပ်းၵႅင်ၼိူဝ်ႉဝူဝ်း ႁၢၵ်ႈၶိဝ်း။ ၵိၼ်ၼမ်ႉၽဵတ်ႉၼႃႇ။ မႅင်းမူၼ်းၼႆႉ မီးယူႇတူဝ်လဵဝ် မၼ်းမႃးယႅင်ႈၵိၼ်လႆႈတႄႉ။ ဢူဝ်ႈ ၽိတ်ႉလႄႈ ၵဵပ်းဢဝ်တီႈသူၼ်ၼႃႇ။ ၵဵပ်းယဝ်ႉ 2-3 ဝၼ်းလႅင်ၼႆႉ တႄႉတႄႉ။ ၵပ်းၼမ်ႉၽိတ်ႉႁူဝ်ၼဝ်ႈလူင်ၼႆႉၵၼ်။ မူတ်းယဝ်ႉ။ ဢရွႆႇ။ မိူဝ်ႈၼႆႉၵေႃႈ ယွၼ်းပေႃးၵၼ်ၼႆၵွၼ်ႇၶႃႈ။ ဝႆႉထူပ်းၵၼ်ထႅင်ႈၶလိပ်ႉၼႃႈၶႃႈ။ မႂ်ႇသုင်ၶႃႈ။ ပၢႆႉပၢႆႉၶႃႈ။